ၵူႈၵေႃႉၼႆႉ ဢၼ်ၶႃႈဝႃႈ ႁဝ်းၸိူဝ်းၼႆႉ ဢမ်ႇၸႂ်ႈၶုၼ်သူၸဝ်ႈ မီးၸိူင်ႉႁိုဝ်ၵေႃႈ တီႈဢၼ်မီးတၢင်းယၢပ်ႇ တီႈဢၼ်ႁဝ်းလူဝ်ႇလႆႈၸွႆႈ ၼေႃႈ ၵွပ်ႈပိူဝ်ႈၵၢၼ်ႁဝ်းတင်းၼမ် ႁဝ်းလူဝ်ႇႁူမ်ႈၵၼ်ၵႃႈလႂ် တီႈဢၼ်ႁဝ်းႁူမ်ႈၵၼ်လႆႈ တီႈဢၼ်ႁဝ်းၸွႆႈၵၼ်လႆႈၼႆႉ ၶဝ်ႈဢွၵ်ႇၵၼ် ႁႃၵၼ် ၶႃႈၼေႃႈ။ ၵွပ်ႈပိူဝ်ႈႁဝ်းၵေႃႉလဵဝ် ႁဵတ်းၵၢၼ်ၵူၼ်းတင်းၼမ်လႆႈ ႁဝ်းၵူၼ်းတင်းၼမ် ႁဵတ်းၵၢၼ်ၵူၼ်းတင်းၼမ် ၸွင်ႇပဵၼ်လႄႈ တုၵ်းယွၼ်း ၼိူဝ် ၼႃႉဢႃပႃႈလုင်းႁဝ်း ပီႈႁဝ်းၶဝ် ၼွင်ႉႁဝ်းၶဝ် လီလီၸႃႉၸႃႉ ၼႂ်းမူႇဝၢၼ်ႈႁဝ်းၵေႃႈလီ ၼႂ်းဝဵင်းႁဝ်း ၼႂ်းပွၵ်ႉႁဝ်းၵေႃႈလီ မီးၵူၼ်းႁၢႆႉ မီးၵူၼ်းလိူင်ႇ မီးၵူၼ်းဢမ်ႇႁဵတ်းဢမ်ႇတြႃး ၼိူဝ်ၸိူဝ်ႉၸၢတ်ႈႁဝ်း ၸိူဝ်ႉၶိူဝ်းႁဝ်း တင်းမူတ်းတင်းသဵင်ႈ ၼိူဝ်မူႇႁေႃႁိူၼ်းႁဝ်းၼႆႉ ႁဝ်းလူဝ်ႇဢွၼ်ၵၼ်ၸွႆႈထႅမ်ၵၼ် ႁႂ်ႈပတ်းၽဵဝ်ႈ ၵႂႃႇႁႂ်ႈမၼ်းၸိုၼ်ႈၸၢင်ႇမူတ်းသႂ် ႁႂ်ႈမၼ်းၶိုၼ်ႈယႂ်ႇမႂ်ႇသုင်ႁိူဝ်ႈႁိူင်းၵႂႃႇၼႆ ၼင်ႇႁိုဝ်ၼေႃႇတႅၼ်းၶိူဝ်းႁဝ်းၶဝ် ပေႃးပဵၼ်ၵူၼ်းလၵ်းၵူၼ်းလႅမ်ၵႂႃႇၼႆ ႁဝ်းၶႃႈၼႆႉ မီးပုၼ်ႈၽွၼ်း တေလႆႈမႃးႁူမ်ႈႁၢမ်သူၸဝ်ႈ ၵူႈၵေႃႉၵူႈၵူၼ်း ၸဵမ်လဵၵ်ႉၸဵမ်ယႂ်ႇ ၵူၼ်းၵူႈၸိူဝ်ႉၸၢတ်ႈၸၢဝ်းၶိူဝ်း ၸဵမ်ဢဝ်ပၢႆးပိင်ႇၺႃႇ ပၢႆးယူႇ ပၢႆးၵိၼ် ပၢႆးတူဝ် ပၢႆးၸႂ် ပၢႆးၽုၵ်ႇ ပၢႆးသွမ်ႈ ပၢႆးလဵင်ႉလူၵႂႃႇ ၵူႈဢၼ်ၵူႈမဵဝ်းၼႆႉ ႁဝ်းလူဝ်ႇဢွၼ်ၵၼ်ၶတ်းၸႂ် ယႃႇပေဢွၼ်ၵၼ်ၵႂႃႇဝၢၼ်ႈတႂ်ႈမိူင်းၼိူဝ် ပေႃးႁဝ်းၵႂႃႇတိၵ်းတိၵ်းၵေႃႈ ပိူၼ်ႈလႆႈၸူမ်းၶႃႈ။ ႁဝ်းၸိူဝ်းၼႆႉ လူဝ်ႇဢွၼ်ၵၼ်ယူႇဝၢၼ်ႈၼွၵ်ႈၼႃးပၢင်ႁဝ်းဢေႃႈ ၽုၵ်ႇၵိၼ်သွမ်ႈၵိၼ် တိုၵ်ႉႁႆႈတိုၵ်ႉၼႃးသုၵ်ႉ တိုၵ်ႉသူၼ်ႁဝ်းၵေႃႈၶႅမ်ႉၼႃႇ။ ႁဝ်းၸိူဝ်းၼႆႉ ႁဝ်းမီးၼမ်ႉလိၼ်ႁိၼ်ၽႃ တီႈယူႇတၢၼ်းသဝ်းၶႅမ်ႉၼႃႇ။ ယႃႇပေဢွၼ်ၵၼ်ၵႂႃႇမိူင်းၶႄႇမိူင်းထႆးတိၵ်းတိၵ်း ၼေႃႈ။ ပေႃးႁဝ်းၵႂႃႇၵိၼ်ၸၢင်ႈပိူၼ်ႈ ႁဝ်းႁဵတ်းလုၵ်ႈလဵင်ႉပိူၼ်ႈၼႆႉ ႁဝ်းမေႃပဵၼ်သထေး။ ႁဝ်းယူႇဝၢၼ်ႈၼွၵ်ႈၵေႃႈ ႁဝ်းလူဝ်ႇႁဵတ်းၵၢၼ်ဝၢၼ်ႈၼွၵ်ႈ၊ ႁဝ်းယူႇၼႂ်းဝဵင်းၵေႃႈ ႁဝ်းလူဝ်ႇႁဵတ်းၵၢၼ်ၵႃႉၶၢႆၼႂ်းဝဵင်း။ လူဝ်ႇဢွၼ်ၵၼ်ၶတ်းၸႂ် ယူႇဝၢၼ်ႈႁဝ်းမိူင်းႁဝ်းႁေ ထိင်းဝၢၼ်ႈႁဝ်းမိူင်းႁဝ်းႁေ ထိင်းလုၵ်ႈထိင်းလၢၼ်ႁဝ်းႁေ ႁႂ်ႈၶိုၼ်ႈယႂ်ႇၵႂႃႇ ဢွၼ်ၵၼ်ၶတ်းၸႂ်ၵႂႃႇ သိုဝ်ႈၽႂ်မၼ်းၼႆ ယွၼ်းသူးမင်ႇၵလႃႇထိုင် ၵူႈၵေႃႉၵူႈၵူၼ်း ၵူႈႁေႃၵူႈႁိူၼ်း ၸဵမ်ယိင်းၸဵမ်ၸၢႆး ၸဵမ်လဵၵ်ႉၸဵမ်ယႂ်ႇ ၸဵမ်ထဝ်ႈၸဵမ်ၼုမ်ႇ တေဢဝ်ဝၼ်းပီမႂ်ႇၼႆႉၵႂႃႇ တေဢဝ်ဝၼ်းထီႉ 30 ၼႆႉၵႂႃႇၼႆ ႁႂ်ႈႁဝ်းၶႃႈ ၵူႈၵေႃႉၵူႈၵူၼ်း ၵူႈႁေႃၵူႈႁိူၼ်း ၸဵမ်ၵေႃႉမႃးမႃး ပီႈၼွင်ႉလၢဝ်းႁူဝ်ၶဝ် တင်းမူတ်းတင်းသဵင်ႈ ၸၢဝ်းၶိူဝ်း တီႈလၢဝ်းႁူဝ်ၶဝ်လႄႈ ၵူၼ်းၵူႈၸိူဝ်ႉၸၢတ်ႈၸၢဝ်းၶိူဝ်းၼႆႉ ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈလွတ်ႈသၢင်ႈတၢင်းသေ ယေႃးၵႃႇ ဢၼ်ၼႃႇ 96 သေ ႁႂ်ႈၵတ်းႁႂ်ႈယဵၼ် မိူၼ်ၼင်ႇၼမ်ႉၼင်ႇၼၢႆး ႁႂ်ႈမိူၼ်ၼင်ႇႁူၺ်ႈၼင်ႇလွႆၼႆႉ ၵူႈၵေႃႉၵူႈၵူၼ်းၼႆႉ ၵေႃႈ ၵမ်းလိုၼ်းသုတ်းတႄႉ မီးတင်းၼႆၵူၺ်းၶႃႈ။ မႂ်ႇသုင်တင်းသဵင်ႈၶႃႈ။